မႂ်ႇသုင်ၶႃႈ တႆးၵေႃႉၶႃႈ။ ဢမ်ႇလႆႈမႃးထၢႆႇၼႄၵႆ လၢႆဝၼ်းၶႃႈၼႃႈ။ ဝၼ်းၼႆႉလႆႈ 20 ဝၼ်းၶႃႈၼႃႈ။ မိူဝ်ႈလဵဝ်တႄႉ တဵမ်မူတ်းယဝ်ႉၶႃႈၼႃႈ။ ၸွႆႈယႂ်ႇၼႃႇၶႃႈၼႃႈ ၵႆမႃးၼႃႇ။ ၶွင်ၵိၼ်ဢႃႁၢၼ်ၶႃႈၼႃႈ ၸွႆႈယႂ်ႇၼႃႇ။ ၵေႃႈယႂ်ႇမႃးၼႆ ၶႃႈႁၢၼ်ဢဝ်တီႈၼမ်ၶႃႈၼႃႈ။ ၵႆႇၼႆႉ ၸွႆႈယႂ်ႇၼႃႇ ဢဝ်ၶွမ်ႇမီးႁႅင်းၶႃပႅတ်ႈၼၼ်ႉၶႃႈၼႃႈ ၼမ်ၼႃႇ။ မိူၼ်ၶေႃႈၼၼ်ႉလႄႈ ၵႆႇၼမ်ၼႃႇၶႃႈ။ ၵေႃႈတဵမ်မူတ်း။ ၵႆႇမႄႈၼႆႉ ၼိုင်ႈလမ်းၼိုင်ႈၵေႃႈ ၵိၼ်ဢႃႁၢၼ်ၼမ်ၶႃႈၼႃႈ။ ၼမ်ႉတၢင်းၵေႃႈ ၸဵဝ်းၶိုၼ်ႈၶႃႈမႄႈၼႃႈ။ ပေႃးဢမ်ႇၶဝ်ႈလိုပ်ႈပၼ်ၼႆ မၢင်တူဝ်ၶဝ်ၼွၼ်း ၵိၼ်ၼႆၼွၼ်း ၼွၼ်း ၶဝ်တေဢမ်ႇလုၵ်ႉၶႃႈၼႃႈ။ မၼ်းၵေႃႈ ယၢပ်ႇပႆယၢပ်ႇၶႃႈလႄႈ မၼ်းလႄႈ ၵႆႇၼမ်ၼႃႇၶႃႈလႃႈ။ ၵႅၼ်ႇၶၢၼ်ၵေႃႈၼမ်ၶႃႈၼႃႈ ၼႆႉလႄႈၼႃႈ။ ဢၼ်ၼႆႉ ဢၼ်ၶႃႈႁၢၼ်ႉဢၼ်လႂ်ၶႃႈၼႃႈ။ ၵူၼ်းၶႃႈထႆႇၼႆႉ လႆႈၵေႃႈ ၵေႃႈမီးလွၼ်ႉၼႃႈ မိူဝ်ႈလဵဝ်ၼႃႈ မၼ်းၼေႃႈ။ ၵေႃႈဢမ်ႇထႆႇၵႆၼႆႉ လႆႈၵေႃႈ ၵေႃႈဢမ်ႇၸၢင်ႈထႆႇဢၼ်ၼၼ်ႉၼႃႈ။ ဢဝ်ၶလိပ်ႉၼႆႉမႃးလူင်းၵေႃႈ တိတ်းလိၶသိတ်ႉၼႆၵၼ်ၼႃႇ။ ၶဝ်ၵေႃႈၽဵတ်ႉပဵၼ်ဝႃႈလႄႈ ၼႂ်းၼင်ၼိုင်ႈၶွင်ႉၼႆႉ ၼမ်မႃးၼမ်ၶႃႈၼႃႇ။ ၵႆၶႃႈ တႃႇမူတ်းဢႃႈ မူတ်းယဝ်ႉ။ ၼႆႉပႆႇယႂ်ႇတိၵ်းတိၵ်းၵွၼ်ႇၶႃႈၼႆႉ တႃႇလႆႈ 20 ဝၼ်းမူတ်းၼႆႉ။ တႄႉၵေႃႈ ၶဝ်တူၺ်းတၢင်းၼႃႈ ၼွၼ်းတဵမ်မူတ်း။ တႄႉဝႃႈ တႄႉၵေႃႈ ၶႂ်ႈၶႅၼ်းၵႆႇလႆႈၵေႃႈ ၶွမ်းမႅၼ်ႉမႃးလႆႈၶႃႈၼႃႈ။